မႂ်ႇသုင် ပီႈၼွင်ႉ ၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ဢၼ်ပီႈၼွင်ႉၶဝ် လႆႈႁၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ တေပဵၼ်တီႈ သၼုၼ်ႇၵႃႇသႃႇ ဢၼ်ပဵၼ်ပိုၼ်ႉတီႈ ၸုမ်းႁႃးမၢတ်ႉၶဝ် ဢၼ်ထုၵ်ႇဢိတ်ႇသရေး ၶဝ်ႈတိုၵ်း ၶဝ်ႈယိုဝ်း ၶဝ်ႈသိမ်း မိူင်းသၼုၼ်ႇၵႃႇသႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၵူၼ်းမိူင်းၶႃႈ။ ၶဝ်ၸိူဝ်းၼႆႉ ယွၼ်ႉပိူဝ်ႈဝႃႈ ၺႃးၽူႈၼမ်း ႁၼ်သုၼ်ႇတူဝ်ၶႃႈၼေႃႈ၊ ပဵၼ်ၽူႈၼမ်း ဢၼ်ဢွၼ်ဢဝ်ၵူၼ်းမိူင်း ပဵၼ်ယိူဝ်ႇၵၢၼ်မိူင်း ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်။ ယွၼ်ႉပိူဝ်ႈယုမ်ႇယမ်ဝႃႈ ဢိတ်ႇသရေးတေၸွႆႈၼႆသေ မီးတၢင်းယုမ်ႇ ယွၼ်ႉပိူဝ်ႈယုမ်ႇယမ်ဝႃႈ ဢီႇရၢၼ်းတေၸွႆႈၼႆသေလႄႈ ဢဝ်ၶီႇပၼႃးဝုတ်ႉ မၢၵ်ႇမျွၵ်ႉလူင် ယိုဝ်းသႂ်ႇမိူင်းဢိတ်ႇသရေး 5000 လုၵ်ႈၶႃႈၼေႃႈ။ ၵမ်းလိုၼ်းသုတ်းမႃး ဢိတ်ႇသရေးၵေႃႈ ၶိုၼ်းသူင်ႇႁႅင်းသိုၵ်း 200,000 ပၢႆ ၶိူင်ႈမိၼ်တင်းၼမ်တင်းလၢႆသေလႄႈ ၶဝ်ႈတိုၵ်းၶဝ်ႈသိမ်း မိူင်းသၼုၼ်ႇၵႃႇသႃႇ ႁဵတ်းႁႂ်ႈမိူင်းယႂ်ႇ မိူင်းၶိုၼ်ႈယႂ်ႇမႂ်ႇသုင် မိူင်းဢၼ်ၶႅမ်ႉ ၶိုတ်းၸၼ်ႉၶိုတ်းၵၢပ်ႈ ၵူၺ်းၵႃႈ ဝၼ်းမိူဝ်ႈၼႆႉ ယဵၼ်းပဵၼ်မိူင်းသၢၵ်ႈ ဢၼ်ႁၵ်းလူႉလႅဝ် ၵူၼ်ႇပင်းၵႂႃႇ တင်းၼမ်တင်းလၢႆ။ ဢၼ်ပီႈၼွင်ႉၶဝ် လႆႈႁၼ်ယူႇၼႆႉၵေႃႈ ယွၼ်ႉပိူဝ်ႈၽူႈၼမ်း ႁဵတ်းၵၢၼ်မိူင်း ဢမ်ႇႁူႉၵၢၼ်မိူင်းသေလႄႈ ဢဝ်ပဵၼ်ယိူဝ်ႇၵၢၼ်မိူင်း မႃးတုမ်ႉတိူဝ်ႉတေႃႇၵူၼ်းမိူင်း မိူၼ်ၸိူင်ႉၼင်ႇ ပီႈၼွင်ႉၶဝ် လႆႈႁၼ်ယူႇၼႆႉၼႆႉ။ ဢၼ်ၼၼ်ႉၵေႃႈ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် လႆႈသိုပ်ႇထွမ်ႇတူၺ်းငိၼ်းၵႂႃႇၸွမ်းၵၼ် ၵဵဝ်ႇၶွင်ႈလွင်ႈငဝ်းလၢႆးၼွၵ်ႈမိူင်းၶႃႈၼေႃႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ တူၵ်းမႅၼ်ႈယူႇ ၶိုၼ်းဝၼ်းထီႉ 21 လိူၼ်ထူၼ်ႈ 4 ပီ 2025 ႁဝ်းၶႃႈမႃးႁူပ်ႉထူပ်းၺႃးၵၼ် ၼႂ်းၶၢဝ်းယၢမ်းၵၢင်ၶမ်ႈၶႃႈၼေႃႈ။ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈမႃးတူၺ်း ငဝ်းလၢႆးပၢင်တိုၵ်းၼွၵ်ႈမိူင်း ဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပၢင်တိုၵ်းၼွၵ်ႈမိူင်းၼၼ်ႉၼႆ လၢႆလၢႆမိူင်းၵေႃႈ ဢွၼ်ၵၼ်သူၼ်ၸႂ်ၼႆ ၼင်ႇႁိုဝ်တႆးႁဝ်းၶႃႈၵေႃႈ ပေႃးတေလႆႈႁူႉၶိုတ်းတၼ်း ငဝ်းလၢႆးၼွၵ်ႈမိူင်းၼႂ်းမိူင်း မိူၼ်ၼင်ႇပိူၼ်ႈၼၼ်ႉၼႆ ၶႃႈၵေႃႈတေဢဝ်မႃးတေႃႇတႆႇၶႆႈၼႄ ပီႈၼွင်ႉၽူႈပၼ်ႁႅင်းၶဝ်ၶႃႈၼေႃႈ။ ဝၼ်းၼႃႈသုတ်းတႄႉ ႁဝ်းၶႃႈမႃးတူၺ်း ပၢင်တိုၵ်းတင်း ဢိတ်ႇသရေးလႄႈ ႁႃးမၢတ်ႉ သွင်မိူင်းၼႆႉ လႆႈဝႃႈတိုၵ်းၵၼ်မႃး ၶၢဝ်းတၢင်းပီပၢႆ ၸမ်ႁိမ်း 2 ပီယဝ်ႉၶႃႈၼေႃႈ။ မွၵ်ႈ 17 လိူၼ်ၸိူဝ်းၼႆႉယဝ်ႉၶႃႈ ၶဝ်တိုၵ်းၵၼ်မႃးၶႃႈၼေႃႈ။ ၼႂ်းၶၢဝ်းယၢမ်းဢၼ်တီႈ ဢၼ်ပဵၼ် ဢိတ်ႇသရေးလႄႈ ႁႃးမၢတ်ႉ တိုၵ်းၵၼ်ၼၼ်ႉၼႆ ႁႃးမၢတ်ႉၼႆႉ ဢမ်ႇၸႂ်ႈလူင်ပွင်ၸိုင်ႈၶႃႈၼေႃႈ။ ႁႃးမၢတ်ႉၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇ လုၵ်ႉၽိုၼ်ႉၸုမ်းၼိုင်ႈၵူၺ်း။ မိူဝ်ႈတၢင်းတႄႉ ႁႃးမၢတ်ႉလႄႈ လူင်ပွင်ၸိုင်ႈပႃႇလႅတ်ႉသတၢႆးၼၼ်ႉ ၶဝ်တိုၵ်းၵၼ်ၶႃႈၼေႃႈ။ ၵူၺ်းၵႃႈ ၵမ်းလိုၼ်းမႃးၼႆႉ ႁႃးမၢတ်ႉၼၼ်ႉ သမ်ႉမႃးယိုဝ်း ၶီႇပၼႃးဝုတ်ႉ သႂ်ႇၼႂ်းမိူင်းဢိတ်ႇသရေး 5000 လုၵ်ႈ ၼပ်ႉတင်ႈတႄႇၼၼ်ႉမႃးသေလႄႈ ဢိတ်ႇသရေးၵေႃႈ ဢဝ်တိုဝ်ႉတၢင်းၶၢဝ်းယၢမ်းလီ သူင်ႇႁႅင်းသိုၵ်း 200,000 ၶဝ်ႈယိုတ်းသိမ်း ၼႂ်းမိူင်းသၼုၼ်ႇၵႃႇသႃႇၶႃႈၼေႃႈ။ ယဝ်ႉၵေႃႈ ဝႅတ်ႉပႅင်း ဝႃႈၸိူင်ႉၼႆ လႆႈဝႃႈ တူၵ်းယူႇၽၢႆႇတႂ်ႈၵမ်မိုဝ်းဢိတ်ႇသရေး။ ဝၼ်းမိူဝ်ႈၼႆႉ ဢိတ်ႇသရေးၼၼ်ႉ လႆႈထုၵ်ႇ ၸၢတ်ႈၸိုင်ႈလုမ်ႈၾႃႉၶဝ် ၸီႉၼႄးသႄႉသွမ်းတင်းၼမ်ဝႃႈ ၶႃႈလၢင်ႉၽဝ်ႇၽၼ်းၵူၼ်းၼႆ။ ၵူၺ်းၵႃႈ ဢိတ်ႇသရေးၶဝ်ၵေႃႈ သမ်ႉမီးဢမေႇရိၵၢၼ်ႇယူႇတၢင်းလင်လႄႈ ဢမ်ႇမီးၽႂ်ႁဵတ်းသင် တင်းၽူႈၼမ်းဢိတ်ႇသရေးၶဝ် မိူၼ်ၸိူင်ႉၼင်ႇ ၸွမ်ၽွင်းလူင် ၼေႇတၼ်ႇယႃႇႁူႇၶႃႈၼေႃႈ။ ၼေႇတၼ်ႇယႃႇႁူႇၼႆႉ မၼ်းလႆႈပဵၼ်ၽူႈၼမ်း ဢၼ်ဢိတ်ႇသရေးၶဝ် လႆႈဝႆႉဝၢင်းတမ်းၸႂ် ၼႂ်းၵၢၼ်တေႃႇသူႈ ဢၼ်တေႃႇသူႈၵၼ်တင်းပႃႇလႅတ်ႉသတၢႆး ဢၼ်ပဵၼ် ၸုမ်းယိပ်းၵွင်ႈၵၢင်ႇ ႁႃးမၢတ်ႉၶႃႈၼေႃႈ။ တီႈၼႆႈၼႆႉ ႁဵတ်းႁႂ်ႈ ပိုၼ်ႉတီႈႁႃးမၢတ်ႉၶဝ်ၼၼ်ႉ မီးၵူၼ်းလူႉတၢႆၵႂႃႇ 60,000 ၵေႃႉ။ ဝၼ်းမိူဝ်ႈၼႆႉ ၸမ် 60,000 ၶႃႈၼေႃႈ၊ ၸမ် 60,000 ၵေႃႉ။ ၵမ်းၼႆႉ ပေႃးဝႃႈ ပႃႇလႅတ်ႉသတၢႆးၶဝ် ႁႃးမၢတ်ႉၶဝ်ၼၼ်ႉ ဢမ်ႇယွမ်းဝၢင်းၵွင်ႈၵၢင်ႇ ဢိတ်ႇသရေးၼၼ်ႉ တိုၼ်းလၢတ်ႈဝႃႈ တိုၼ်းတေၵႂၢတ်ႇလၢင်ႉ ႁႂ်ႈမူတ်းသဵင်ႈ။ မိူဝ်ႈလဵဝ်ၼႆႉ ၽၢႆႇႁႃးမၢတ်ႉၶဝ်ၵေႃႈ မီးလွင်ႈတေႃႇလွင်းၵၼ်တင်းဢိတ်ႇသရေး။ ၽၢႆႇႁႃးမၢတ်ႉၶဝ်လၢတ်ႈဝႃႈ ပေႃးဢိတ်ႇသရေးယွမ်းၵိုတ်းပၢင်တိုၵ်း ႁႃးမၢတ်ႉတေယွမ်းပွႆႇတူဝ်ယိူဝ်ႇတင်းသဵင်ႈၼေႃႈ၊ ႁွင်ႉဝႃႈ တူဝ်ပၵၢၼ်ၶႃႈၼေႃႈ၊ တူဝ်ယိူဝ်ႇဢၼ်ၶဝ်ၺွပ်းၵူၼ်းမိူင်းၵႂႃႇ 250 ၵေႃႉၼၼ်ႉၶႃႈၼေႃႈ။ ၵမ်းၼႆႉ တေႃႇႁႂ်ႈပွႆႇမႃးတင်းသဵင်ႈၵေႃႈ ဢိတ်ႇသရေးၶဝ်ဢမ်ႇယွမ်းၶႃႈၼေႃႈ။ ဢိတ်ႇသရေးၶဝ်ၵေႃႈလၢတ်ႈဝႃႈ ႁႂ်ႈဝၢင်းၵွင်ႈၵၢင်ႇ။ ပေႃးဝႃႈယွမ်းဝၢင်းၵွင်ႈၵၢင်ႇလႄႈၵေႃႈ ပွင်ႇဝႃႈ ပိုၼ်ႉတီႈသၼုၼ်ႇၵႃႇသႃႇ ဢၼ်ႁႃးမၢတ်ႉၶဝ်ယၢမ်ႈယူႇမႃးၸိူဝ်းၼၼ်ႉ သိုၵ်းဢိတ်ႇသရေးၵေႃႈ တေဢမ်ႇထွၼ်ၶႃႈ၊ တေယူႇဝႆႉတီႈၼၼ်ႈ ယဝ်ႉၵေႃႈ ႁႂ်ႈပႃႇလႅတ်ႉသတၢႆႇ ၸိူဝ်းဢၼ်ၶႂ်ႈယူႇႁူမ်ႈၸွမ်းဢိတ်ႇသရေးၼၼ်ႉၵေႃႈ ႁႂ်ႈယူႇ၊ ပေႃးဝႃႈ ဢမ်ႇၶႂ်ႈယူႇႁူမ်ႈၸွမ်းၵေႃႈ ႁႂ်ႈပၢႆႈၵႂႃႇယူႇတီႈမိူင်းသီးရီးယႃး။ ဢၼ်ၼႆႉ ဢၼ်ပဵၼ်ဢိတ်ႇသရေးၶဝ် ပၼ်တၢင်းလိူၵ်ႈယူႇသွင်တၢင်းၶႃႈၼေႃႈ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉတႄႉၵေႃႈ ပႆႇမီးၶေႃႈတူၵ်းလူင်းၼင်ႇၵဝ်ႇ။ ၵူၺ်းၵႃႈ ဢိတ်ႇသရေးတႄႉၵေႃႈ ဢမ်ႇထွႆၶႃႈၼေႃႈ။ တေႃႇႁႂ်ႈၸၢတ်ႈၸိုင်ႈလုမ်ႈၾႃႉၶဝ် ၵၢဝ်ႇၼႄသႄႉသွမ်းၵႂႃႇတင်းၼမ်ၵေႃႈ ဢိတ်ႇသရေးၼၼ်ႉ ဢမ်ႇမီးၼႅဝ်းတၢင်းဝႃႈတေထွႆ။ ယွၼ်ႉပိူဝ်ႈဝႃႈ ဢိတ်ႇသရေးၼၼ်ႉ လႆႈႁပ်ႉတၢင်းၸွႆႈထႅမ်တီႈဢမေႇရိၵၢၼ်ႇ တဵမ်ထူၼ်ႈၶႃႈၼေႃႈ။ ဝၢႆးသေ ၵျူဝ်းပၢႆႇတဵၼ်ႇ လူင်းၵႂႃႇ ပရထႃးၼႃးထိပတီး တူဝ်ႇၼႄႇထရမ်ႉ ၶိုၼ်ႈမႃးၼႆႉ တူဝ်ႇၼႄႇထရမ်ႉၼႆႉ ဢမ်ႇဝႃႈတေလမ်တေလႅင် တိုၼ်းၸုၵ်းယူႇၽၢႆႇဢိတ်ႇသရေး။ ယဝ်ႉၵေႃႈ တူဝ်ႇၼႄႇထရမ်ႉၼႆႉ ယၢမ်ႈလၢတ်ႈဝႆႉဝႃႈ ၽၢႆႇၼႂ်း 1 လိူၼ် သင်ၸိူဝ်ႉဝႃႈ ႁႃးမၢတ်ႉ ဢမ်ႇပွႆႇပၼ် တူဝ်ယိူဝ်ႇတင်းသဵင်ႈ ဢမေႇရိၵၢၼ်ႇၼၼ်ႉ တေၸွႆႈဢိတ်ႇသရေး တဵမ်ထူၼ်ႈသေလႄႈ ၵႂၢတ်ႇလၢင်ႉၼႆ။ ဢၼ်ပဵၼ်ပရထႃးၼႃးထိပတီး တူဝ်ႇၼႄႇထရမ်ႉၵေႃႈ ယၢမ်ႈဢွၵ်ႇမႃးပိုၼ်ၽၢဝ်ႇလွင်ႈၼႆႉၶႃႈၼေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆး ဢၼ်ၼွၵ်ႈမိူင်းၶဝ် လဵၼ်ႈၵဵမ်းၵၢၼ်မိူင်းၵၼ်ယူႇၼၼ်ႉၼႆႉ မိူင်းလႂ်ႁႅင်းယႂ်ႇ မိူင်းလႂ်မီးမႁႃႇဢမ်းၼၢတ်ႈယူႇတၢင်းလင်ၼႆႉ မိူင်းၼၼ်ႉႁဵတ်းသင်ၵေႃႈ ဢမ်ႇပေႃးသူႈၽိတ်း။ ၵမ်းၼႆႉ ပေႃးပဵၼ်မႁႃႇဢမ်းၼၢတ်ႈၶဝ်ၼႆႉ ဢၼ်ဝႃႈပၵ်းပိူင်ဝူင်ႈၵၢင်ၸိုင်ႈမိူင်း ဢၼ်ၶဵၼ်တႅမ်ႈမႃးၸိူဝ်းၼၼ်ႉၼႆႉ မၼ်းဢမ်ႇၸႂ်ႈဢဝ်မႃးၸႂ်ႉလႆႈ တွၼ်ႈတႃႇၵူၼ်းၵူႈမိူင်း။ ၵမ်ႈၼမ်တႄႉ မၼ်းပဵၼ်ၶိူင်ႈမိုဝ်း တွၼ်ႈတႃႇမႁႃႇဢမ်းၼၢတ်ႈတင်းလၢႆၸိူဝ်းၼၼ်ႉ ဢဝ်မႃးၸႂ်ႉတိုဝ်းပဵၼ်ၽွၼ်းလီတူဝ်ၵဝ်ႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉ ႁဵတ်းလႄႈ ၸၢတ်ႈၸိုင်ႈလုမ်ႈၾႃႉၵေႃႈ ဢမ်ႇႁၼ်လီလၢႆးႁဵတ်းသၢင်ႈဢိတ်ႇသရေး။ ယဝ်ႉၵေႃႈ ၶႄႇၶဝ် ရတ်ႉသျႃးၶဝ် ဢီႇရၢၼ်းၶဝ်ၵေႃႈ ဢမ်ႇႁၼ်လီလွၵ်းလၢႆးႁဵတ်းသၢင်ႈၶွင်ဢိတ်ႇသရေး။ ပၢႆပႃးထႅင်ႈ မိူင်းၾရင်ႇသဵတ်ႈၶႃႈၼေႃႈ။ ၾရင်ႇသဵတ်ႈၼႆႉၵေႃႈ ယင်းဢွၵ်ႇမႃးသႄႉသွမ်းၸွမ်းလွင်ႈဢိတ်ႇသရေးထႅင်ႈၶႃႈ။ တႄႉတႄႉၼႆႉ ၾရင်ႇသဵတ်ႈၼႆႉ ပဵၼ်လုၵ်ႈၸုမ်းၼႃႇတူဝ်ႇၶႃႈၼေႃႈ။ ၵူၺ်းၵႃႈ ဢိတ်ႇသရေးၼႆႉ ဢမ်ႇၸႂ်ႈလုၵ်ႈၸုမ်းၼႃႇတူဝ်ႇ။ ၾရင်ႇသဵတ်ႈၼႆႉ ယင်းဢွၵ်ႇမႃးဝႃႈ ႁႂ်ႈႁပ်ႉႁွင်း မိူင်းပႃႇလႅတ်ႉသတၢႆးၼၼ်ႉ ႁႂ်ႈပဵၼ်ၸိုင်ႈမိူင်း ပဵၼ်ၸိုင်ႈမိူင်းၵွၼ်းၶေႃႁင်းၵူၺ်းၼၼ်ႉၶႃႈၼေႃႈ။ တေႁႂ်ႈႁပ်ႉႁွင်းပၼ် တင်းၶႄႇ တင်းရတ်ႉသျႃး တင်း မိူဝ်ႈလဵဝ်ၼႆႉ မီးမႃးၾရင်ႇသဵတ်ႈထႅင်ႈမိူင်းၼိုင်ႈၶႃႈၼေႃႈ။ တေၸၢင်ႈႁပ်ႉႁွင်းပၼ် ရတ်ႉပႃႇလႅတ်ႉသတၢႆးၼႆႉ မိူင်းပႃႇလႅတ်ႉသတၢႆး။ ၵမ်းၼႆႉ ပေႃးဝႃႈ ၾရင်ႇသဵတ်ႈႁပ်ႉႁွင်းၼႆ ၼႄႈၼွၼ်းၼေႃႈ ၾရင်ႇသဵတ်ႈလႄႈတင်းဢိတ်ႇသရေးၼၼ်ႉ တေဢမ်ႇမႅၼ်ႈၵၼ်ၼေႃႈ။ ၵူၺ်းၵႃႈ ပေႃးဝႃႈယင်းမီးဢမေႇရိၵၢၼ်ႇ ယူႇတၢင်းလင်ပၼ်ႁႅင်းယူႇ ပေႃးၼႆၸိုင် ဢိတ်ႇသရေးၼၼ်ႉၵေႃႈ တိုၼ်းတေယိုတ်းသၼ်ၵႃႇသႃႇ မႃးပဵၼ်မိူင်းဢိတ်ႇသရေး။ ၵမ်းၼႆႉ ပေႃးဝႃႈ ဢိတ်ႇသရေးယိုတ်းၼႆ ထၢမ်ဝႃႈ မိူင်းလႂ်တေမႃးႁတ်းယိုဝ်းဢိတ်ႇသရေး ၵေႃႈတေပႆႇမီးမိူင်းလႂ်ၶႃႈ။ ယွၼ်ႉပိူဝ်ႈႁၢင်ႈၼႆ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ ယင်းႁႂ်ႈယူႇၶရဵၼ်းၼႆႉ ယွမ်းသုမ်းၽႅၼ်ႇလိၼ်သုၼ်ႇၼိုင်ႈ ပၼ်ရတ်ႉသျႃး တီႈဢၼ်ရတ်ႉသျႃးယိုတ်းလႆႈ ႁႃႈၶႅၼ်းၶဝ်ၼေႃႈ၊ မိူၼ်ၸိူင်ႉဝႃႈ ႁႃႈရတ်ႉ ၼႂ်းႁႃႈ ၼႂ်းႁႃႈရတ်ႉႁႃႈမိူင်းၼၼ်ႉ ဢမေႇရိၵၢၼ်ႇၶဝ် မိူၼ်ၸိူင်ႉၼင်ႇ ပရထႃးၼႃးထိပတီး တူဝ်ႇၼႄႇထရမ်ႉၶႃႈၼေႃႈ ၶႂ်ႈႁႂ်ႈယူႇၶရဵၼ်းၼႆႉ ယွမ်းပၼ် ႁႂ်ႈတူၵ်းပဵၼ်မိူင်းရတ်ႉသျႃးၵႂႃႇ။ ဢၼ်ၼၼ်ႉပဵၼ်ၽူႈၼမ်းဢမေႇရိၵၢၼ်ႇၶႃႈၼႃႇ တူဝ်ႇၼႄႇထရမ်ႉၶႃႈ။ ၵူၺ်းၵႃႈ ယူးရူပ်ႉၶဝ်တႄႉၵေႃႈ ၸိုဝ်ႈမႃးၵေႃႈယဝ်ႉ ၵၢၼ်တႃႇတေဢုပ်ႇၵၼ်ၸိူဝ်းၼၼ်ႉၼႆႉ မၼ်းပေႃးပႆႇပႃးယူႇၶရဵၼ်း ပႆႇလႆႈလူင်းလၢႆးမိုဝ်း မွပ်ႈဢၢပ်ႈပၼ် ၸိုင်ႈမိူင်း ပေႃးၼႆၸိုင် တိုၼ်းတေဢမ်ႇပႆႇႁွင်းႁပ်ႉပၼ်လႆႈၼႆၶႃႈၼေႃႈ။ တၢင်းယူးရူပ်ႉၶဝ်တႄႉၵေႃႈ ၸိုဝ်ႈမႃးၵေႃႈယဝ်ႉ သင်ဝႃႈယူႇၶရဵၼ်းၼႆႉ တဵမ်ၸႂ်ပၼ် ယူႇၶရဵၼ်းသမ်ႉလႆႈသင်၊ သင်ဝႃႈယူႇၶရဵၼ်းၼႆႉ ယွမ်းသုမ်းၽႅၼ်ႇလိၼ်မၢင်သုၼ်ႇသေၵေႃႈ ယူႇၶရဵၼ်းလႆႈၶဝ်ႈၼႃႇတူဝ်ႇ။ ဢၼ်ၼၼ်ႉၵေႃႈ တၢင်းယူးရူပ်ႉၶဝ် လႅပ်ႈတေယွမ်းလႆႈယူႇ။ ၵူၺ်းၵႃႈ ဢမေႇရိၵၢၼ်ႇသမ်ႉဝႃႈ ဢၼ်ပဵၼ်ဢိတ်ႇသရေးၼႆႉ တိုၼ်းတေဢမ်ႇလႆႈၶဝ်ႈၼႃႇတူဝ်ႇ ၽၢႆႇၼႂ်း 20 ပီၼႆႉ တိုၼ်းတေဢမ်ႇလႆႈၶဝ်ႈၼႃႇတူဝ်ႇ။ ဢမ်ႇလႆႈၶဝ်ႈၼႃႇတူဝ်ႇသေဢမ်ႇၵႃး သမ်ႉႁႂ်ႈယွမ်းသုမ်းၽႅၼ်ႇလိၼ် ႁႃႈရတ်ႉ ႁႃႈမိူင်းယႂ်ႇယႂ်ႇ ႁႂ်ႈတူၵ်းပဵၼ်ၶွင်ရတ်ႉသျႃးၼႆ။ ဢၼ်ၼၼ်ႉတႄႉ ပရထႃးၼႃးထိပတီး တူဝ်ႇၼႄႇထရမ်ႉ ဢွၵ်ႇမႃးပိုၼ်ၽၢဝ်ႇဝႆႉၸိူင်ႉၼႆၶႃႈၼေႃႈ။ ၵမ်းၼႆႉ ထႅင်ႈလွင်ႈၼိုင်ႈၼႆႉ ဢၼ်ပဵၼ်ဢမေႇရိၵၢၼ်ႇ တူဝ်ႇၼႄႇထရမ်ႉၶဝ်ၼႆႉ သမ်ႉတေမၢင်ႇၵႂၢတ်ႇလၢင်ႉပႅတ်ႈ ၸုမ်း ႁူႇတီႇ ဢၼ်ယူႇဝႆႉတီႈၼႂ်းမိူင်းယေႇမႅၼ်ႇ။ ႁဵတ်းၸိူင်ႉလႄႈဝႃႈ ဢမေႇရိၵႃႇၼႆႉ ၶႂ်ႈၵႂၢတ်ႇလၢင်ႉပႅတ်ႈ ၸုမ်းႁူႇတီႇလႃႇၼႆ။ ႁူႇတီႇၼႆႉ မၼ်းပဵၼ်တူဝ်တႅၼ်းၶွင်ဢီႇရၢၼ်ႇ ပဵၼ်တူဝ်တႅၼ်းၶွင်ဢီႇရၢၼ်ႇ။ ယဝ်ႉၵေႃႈ ဢီႇရၢၼ်ႇလႄႈ ရတ်ႉသျႃးၼႆႉ သမ်ႉပဵၼ်ဢူၺ်းလီၵၼ် ႁူမ်ႈပႃးတင်းၶႄႇၶႃႈၼေႃႈ။ ၵမ်းၼႆႉ ၼင်ႇႁိုဝ်တေတတ်းႁႅင်းဢီႇရၢၼ်ႇၼၼ်ႉၵေႃႈ လူဝ်ႇလႆႈမၢင်ႉပႅတ်ႈ ၸုမ်းႁူႇတီႇ။ ၵမ်းၼႆႉ ဢၼ်ပဵၼ်ဢမေႇရိၵႃႇၼႆႉ ၵႂႃႇဢဝ်ၶိူင်ႈၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ ၸွႆႈထႅမ်ပၼ် လူင်ပွင်ၸိုင်ႈယေႇမႅၼ်ႇ။ တႄႉတႄႉမႃးၼႆႉ ၸုမ်းႁူႇတီႇၶဝ်ၼႆႉ ယူႇၼႂ်းမိူင်းယေႇမႅၼ်ႇၶႃႈၼေႃႈ၊ ၵူၺ်းၵႃႈဝႃႈ ၶဝ်ဢမ်ႇမႅၼ်ႈၵၼ်။ ၽၢႆႇၼိုင်ႈၼႆႉ ပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉ၊ ၽၢႆႇၼိုင်ႈသမ်ႉ ပဵၼ်လူင်ပွင်ၸိုင်ႈ။ ၵမ်းၼႆႉ ဢၼ်ပဵၼ်လူင်ပွင်ၸိုင်ႈၼၼ်ႉသမ်ႉ ႁပ်ႉတၢင်းၸွႆႈထႅမ်တီႈဢမေႇရိၵၢၼ်ႇ၊ ဢၼ်ပဵၼ်ၽၢႆႇလုၵ်ႉၽိုၼ်ႉၼၼ်ႉ ဢဝ်တၢင်းၸွႆႈထႅမ်တီႈဢီႇရၢၼ်ႇ။ ဢၼ်ၼႆႉသေလႄႈ တင်းသွင်ၽၢႆႇ တိုၵ်းၵၼ်မႃး ပီယၢဝ်းၶၢဝ်းႁိုင်။ ထိုင်မႃးဝၼ်းမိူဝ်ႈၼႆႉသမ်ႉ ဢိတ်ႇသရေးၵေႃႈလီ ဢမေႇရိၵၢၼ်ႇၵေႃႈလီ ႁူမ်ႈပႃးတင်းသႃႇဢုၶႃႈၼေႃႈ၊ ၶဝ်ၸိူဝ်းၼႆႉ ႁူမ်ႈမိုဝ်းၵၼ် ၽူၵ်ႇၶဵၼ်ၶဝ်ဝႆႉ ပဵၼ်ၵေႃႉလဵဝ်ၵၼ် ပဵၼ်ႁူႇတီႇၶႃႈ၊ ပဵၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၸုမ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ဢမေႇရိၵႃႇၼၼ်ႉ ႁဵတ်းသင်လႄႈ မၼ်းႁပ်ႉႁွင်း ၶႂ်ႈႁပ်ႉႁွင်းပၼ်မိူင်း သၼုၼ်ႇၵႃႇသႃႇၼၼ်ႉ ႁႂ်ႈဢိတ်ႇသရေးၼၼ်ႉၵေႃႈ ၵႂၢတ်ႇလၢင်ႉပႅတ်ႈ ၸုမ်းႁႃးမၢတ်ႉ။ ထႅင်ႈတၢင်းၼိုင်ႈ ဢမေႇရိၵၢၼ်ႇသမ်ႉ တေၵႂႃႇၵႂၢတ်ႇလၢင်ႉပႅတ်ႈ ၸုမ်းႁူႇတီႇ။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၸုမ်းႁိတ်ႉပူဝ်ႇလႃႉ ဢၼ်ယူႇၼႂ်းမိူင်းလေႇပၼွၼ်ႇတႄႉၵေႃႈ ယဵၼ်ဝႆႉၸူဝ်ႈၶၢဝ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၺႃးထုပ်ႉၺႃးယိုဝ်းသႂ်ႇ ၽူႈယႂ်ႇၵူၼ်းလူင်ၵေႃႈ လူႉယႂ်ႇၵွႆၼမ်ယဝ်ႉ။ ဢမ်ႇၸၢင်ႈႁဵတ်း ဢမ်ႇၸၢင်ႈလုၵ်ႉၶိုၼ်ႈမႃး ၶဵင်ႇတႃႉတေႃႇသူႈတႄႉတႄႉၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် တၢင်းၽၢႆႇ ႁိတ်ႉပူဝ်ႇလႃႉၶဝ်တႄႉၵေႃႈ လႆႈဝႃႈယဵၼ်ဝႆႉ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈ။ ႁႃးမၢတ်ႉၼႆႉၵေႃႈ ႁႅင်းၵေႃႈဢူၼ်ႈၼႃႇ ဢူၼ်ႈႁႅင်းၼႃႇယဝ်ႉၶႃႈၼေႃႈ၊ ႁႅင်းတႃႇတေလုၵ်ႉတေႃႇသူႈဢိတ်ႇသရေးၼၼ်ႉ ဢူၼ်ႈႁႅင်းၼႃႇယဝ်ႉ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢိတ်ႇသရေးၼႆႉ ပီႈၼွင်ႉၶဝ်လၢႆလၢႆၵေႃႉ ၸိူဝ်းတိတ်းတၢမ်းၶၢဝ်ႇၼွၵ်ႈမိူင်းၵေႃႈ တေႁူႉၵၼ်လီယူႇဝႃႈ ၽူႈၼမ်းဢိတ်ႇသရေး ဢၼ်ပဵၼ်ၸွမ်ၽွင်းလူင် ၼေႇတၼ်ႇယႃႇႁူႇၼၼ်ႉ ထုၵ်ႇၺႃးမၢႆၺွပ်း တီႈလုမ်းတြႃး ICC ၶႃႈၼေႃႈ။ ၵူၺ်းၵႃႈ ဢွၵ်ႇမၢႆၺွပ်းၼႆသေတႃႉၵေႃႈ ဢမ်ႇၺွပ်းလႆႈ ဢမ်ႇမီးၽႂ်ႁတ်းၺွပ်းၶႃႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵႃႇၼႆႉ ပေႃးႁဝ်းၶႃႈမႃးတူၺ်းၼႆ မၼ်းဢမ်ႇဝႃႈ ဢိတ်ႇသရေးၼႆႉ တေႁဵတ်းသင်ၵေႃႈယဝ်ႉ ဢမ်ႇဝႃႈၽႂ်တေႁႄႉႁၢမ်ႈ ဢိတ်ႇသရေး ၸိူင်ႉႁိုဝ်ၵေႃႈယဝ်ႉၼႆ ဢမေႇရိၵႃႇၼႆႉ တိုၼ်းတေၸုၵ်းယူႇၽၢႆႇဢိတ်ႇသရေး။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမႁႃႇဢမ်းၼၢတ်ႈ မႁႃႇဢမ်းၼၢတ်ႈဢၼ်ဝႃႈၼၼ်ႉ ပေႃးဝႃႈၶဝ်မၼ်ႈၸႂ်ယဝ်ႉ ၶဝ်ၽွမ်ႉတေလႆႈပၼ်ႁႅင်းမိူင်းလႂ်ၼႆ ၶဝ်ပၼ်ႁႅင်းတဵမ်ထူၼ်ႈ ယဝ်ႉၵေႃႈ ဢမ်ႇမီးၽႂ်ၸၢင်ႈဝႃႈတင်းၶဝ် တေႃႇႁႂ်ႈပိူၼ်ႈဝႃႈၵေႃႈ ၶဝ်သၢၼ်ၶတ်းလႆႈ ပၢၵ်ႈပႅတ်ႈလႆႈၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးတႅၵ်ႈၼိူင်းၵၼ်ဝႃႈ ရတ်ႉသျႃး ယိုတ်းမိူင်းယူႇၶရဵၼ်းသုၼ်ႇၼိုင်ႈ ပဵၼ်ဢူၺ်းလီၶွင်ဢမေႇရိၵၢၼ်ႇ ပဵၼ်ဢူၺ်းလီၶွင်ယူးရူပ်ႉ။ ယွၼ်ႉပိူဝ်ႈဢမေႇရိၵၢၼ်ႇၶဝ်သမ်ႉႁၼ်ဝႃႈ ဢမေႇရိၵၢၼ်ႇၵေႃႈ ၶႂ်ႈယိုတ်းမိူင်းပိူၼ်ႈၵေႃႈ ၼႅဝ်းတၢင်းပၢႆးဝူၼ်ႉၶွင်မၼ်း ၼႂ်းၶၢဝ်းယၢမ်းမိူဝ်ႈလဵဝ်။ ပေႃးဝႃႈရတ်ႉသျႃးယိုတ်းလႆႈၵေႃႈ ႁဝ်းၵေႃႈတေလႆႈယိုတ်းလႆႈ။ မၼ်းပဵၼ်လွင်ႈတၢင်းၼႆႉ။ ၵမ်းၼႆႉ ပေႃးဝႃႈရတ်ႉသျႃးယိုတ်းၶွင်ယူႇၶရဵၼ်း ဢိတ်ႇသရေးယိုတ်းႁႃးမၢတ်ႉ လိမ်ႇလီၼႆႉ ဢမေႇရိၵၢၼ်ႇယိုတ်းႁူႇတီႇ။ ပေႃးႁဵတ်းၸိူင်ႉၼၼ်ၼႆ ပွင်ႇဝႃႈ မိူင်းယႂ်ႇၸိူဝ်းၼၼ်ႉၼႆႉ မၼ်းၸၢင်ႈယိုတ်းမိူင်းလဵၵ်ႉမိူင်းလွၵ်ႉလႆႈၼႃႇ ပဵၼ်မိူင်း ဢၼ်ပဵၼ်မိူင်းတီႈပဵၼ်ၶိူင်ႈမိုဝ်းပိူၼ်ႈၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၶႃႈတေယုၵ်ႉၼႄတူဝ်တႅၵ်ႈမၼ်းဝႃႈ မိူၼ်ၸိူင်ႉၼင်ႇၶႄႇၶႃႈၼေႃႈ။ ၶႄႇၼႆႉၵေႃႈ တေမႃးဢဝ်မိူင်းႁူမ်ႈတုမ်တူဝ်ၶႃႈၼႆႉ သုၼ်ႇၼိုင်ႈ တေဢမ်ႇမီးၽႂ်သၢၼ်ၶတ်းပၼ်လႆႈ။ ၵမ်းၼႆႉ တႃႇမိူင်းၶႄႇတေလႆႈ မိူင်းႁူမ်ႈတုမ်တူဝ်ၶႃႈ သုၼ်ႇၼိုင်ႈၼၼ်ႉ ၵမ်ႈၼမ်ၼႆႉ တေပဵၼ်ၼႂ်းမိူင်းတႆးၶႃႈၼေႃႈ။ ဢၼ်တီႈၶႄႇၶဝ်တေမႃးဢဝ်ၼႆႉ ၵမ်ႈၼမ်ၼႆႉ တေပဵၼ်မိူင်းတႆး။ ၵမ်းၼႆႉ ၼင်ႇႁိုဝ်ၶႄႇတေဢဝ်လႆႈၼၼ်ႉ ၶႄႇၼႆႉ တေပၼ်ႁႅင်းၽၢႆႇသိုၵ်းမၢၼ်ႈ။ ယွၼ်ႉပိူဝ်ႈသိုၵ်းမၢၼ်ႈၼၼ်ႉ ၶႂ်ႈလႆႈဢႃႇၼႃႇၵူၺ်း၊ မၼ်းဢမ်ႇၸႂ်ႈၶႂ်ႈလႆႈဝၢၼ်ႈမိူင်း၊ ဢမ်ႇၸႂ်ႈၶႂ်ႈလႆႈလွင်ႈၵတ်းယဵၼ်ထၢင်ႇႁၢင်ႈ၊ ဢမ်ႇၸႂ်ႈၶႂ်ႈလႆႈလွင်ႈၶိုၼ်ႈယႂ်ႇ။ ၵမ်းၼႆႉ သိုၵ်းမၢၼ်ႈၵေႃႈ ၼင်ႇႁိုဝ်တေပဵၼ်သိုပ်ႇပဵၼ်ၸဝ်ႈဢႃႇၼႃႇၵႂႃႇလႆႈထႅင်ႈၼၼ်ႉၼႆ မၼ်းၵေႃႈတေပၼ်ႁႅင်းသိုၵ်းမၢၼ်ႈတဵမ်ထူၼ်ႈၼႃႇ။ ဢမ်ႇဝႃႈၶိူင်ႈၵွင်ႈၵၢင်ႇဝႃႈ ဢမ်ႇႁႅင်းသိုၵ်းဝႃႈၸိူဝ်းၼႆႉ ၸၢင်ႈၵမ်ႉယၼ်ပၼ်ႁႅင်း။ ယဝ်ႉၵေႃႈ ဢၼ်ပဵၼ်တူဝ်တႅၼ်းၶွင်ၶႄႇၸိူဝ်းၼႆႉ ၸၢင်ႈၸွႆႈၽၢႆႇသိုၵ်းမၢၼ်ႈ ၼင်ႇႁိုဝ် ဢႃႇၼႃႇသိုၵ်းမၢၼ်ႈတေမၼ်ႈၵိုမ်း တေၸၢင်ႈၶိုၼ်းမႃးႁူမ်ႈမိုဝ်းၵၼ်သေလႄႈ ႁူမ်ႈၵၼ် ႁဵတ်းၵိၼ်ၼိူဝ်ၽႅၼ်ႇလိၼ်ဝၢၼ်ႈမိူင်းႁဝ်းၶႃႈ။ ၵမ်းၼႆႉ တူဝ်တႅၼ်းၶႄႇၸိူဝ်းၼႆႉၶႃႈၼႃႇ တူဝ်တႅၼ်းၶႄႇ ၸုမ်းယိပ်းၵွင်ႈၵၢင်ႇၼႂ်းမိူင်းတႆး ဢၼ်ပဵၼ်တူဝ်တႅၼ်းၶႄႇၸိူဝ်းၼႆႉၵေႃႈ ၶႄႇတေၸၢင်ႈဝၢင်းၽႅၼ်ဢဝ်မႃးႁူမ်ႈၵၼ်တင်း ႁူမ်ႈသိုၵ်းမၢၼ်ႈတႄႉၵေႃႈ ဢမ်ႇၸႂ်ႈ၊ ၵူၺ်းၵႃႈဝႃႈ တၢင်ႇၽၢႆႇတၢင်ႇလႆႈၽွၼ်းလီ၊ သိုၵ်းမၢၼ်ႈၵေႃႈ လႆႈမီးဢႃႇၼႃႇယူႇၵႂႃႇ။ ၵမ်းၼႆႉ ၸၢဝ်းၶိူဝ်းၵေႃႈ လႆႈၼႃႈလိၼ်ၼႃႈတီႈ လႆႈတီႈၵႃႉၶၢႆ ၶႄႇၵေႃႈ ၸၢင်ႈဢဝ်ပၼ်ၸိူင်ႉၼၼ်။ ၵူၺ်းၵႃႈဝႃႈ ၽွၼ်းလီသုင်သုတ်းၼၼ်ႉ တေတူၵ်းပဵၼ်ၶွင်မိူင်းၶႄႇ။ ၵမ်းၼႆႉ ႁဝ်းၶႃႈမႃးတႅၵ်ႈၼိူင်းၵၼ်ယဝ်ႉ မႁႃႇဢမ်းၼၢတ်ႈသၢမ်မိူင်း ၼႂ်းၶၢဝ်းယၢမ်းမိူဝ်ႈလဵဝ် တီႈၶႃႈယုၵ်ႉၼႄတႅၵ်ႈမၼ်း မိူင်းဢီႇရၢၼ်ႇ သမ်ႉၶႂ်ႈလႆႈၽႂ်လႃႇ ဢီႇရၢၼ်းၼႆႉၵေႃႈ မၼ်းပဵၼ်မႁႃႇဢမ်းၼၢတ်ႈမိူင်းၼိုင်ႈၼင်ႇၵဝ်ႇၼႃႇ ပေႃးတၢင်းၵၢၼ်သိုၵ်းဝႃႈၼႃႇ။ ၵူၺ်းၵႃႈ မၼ်းဢမ်ႇၸႂ်ႈၼႂ်းႁႃႈမိူင်းၶႃႈၼေႃႈ။ ပေႃးႁႃႈမိူင်းဢၼ်ယႂ်ႇတီႈသုတ်းၼႆႉတႄႉၵေႃႈ မၼ်းတေမိူၼ် ပဵၼ်ၸိူင်ႉၼင်ႇ ဢမေႇရိၵႃႇၼႆႉ ထီႉၼိုင်ႈၶႃႈၼေႃႈ။ ယဝ်ႉၵေႃႈမႃးရတ်ႉသျႃး ယဝ်ႉၵေႃႈမႃးၶႄႇ မႃးၾရင်ႇသဵတ်ႈ မႃးဢင်းၵိတ်ႉ တေမီးႁႃႈမိူင်းၼႆၶႃႈၼႃႇ။ ဢၼ်ၼႆႉႁွင်ႉဝႃႈ သမႃႇၸိၵ်ႉထႃႇဝၼ်းၶႃႈၼေႃႈ ပဵၼ်လုၵ်ႈၸုမ်း ဢၼ်တႃႇတေၵုမ်းထိင်းလုမ်ႈၾႃႉႁဝ်းၶႃႈၼႆႉ တေပဵၼ်ၶဝ်ႁႃႈမိူင်းၼႆႉၼႃႇ။ တေပဵၼ်ၶဝ်ႁႃႈမိူင်းၼႆႉ ၼႂ်းၶဝ်ႁႃႈမိူင်းၼၼ်ႉ ပေႃးဝႃႈၶဝ်ဢမ်ႇႁၼ်လီမိူင်းလႂ်လႄႈ ၼႂ်းႁႃႈမိူင်းၼၼ်ႉ လႆႈၸႂ်ၵၼ် ပေႃးၼႆၸိုင် ၶဝ်ၸၢင်ႈဢဝ်ႁႅင်းသိုၵ်း ၸၢတ်ႈၸိုင်ႈလုမ်ႈၾႃႉၼၼ်ႉ ၶဝ်ႈတိုၵ်းသိမ်းပႅတ်ႈလႆႈ။ ယုၵ်ႉၼႆႉ တႅၵ်ႈမၼ်းၵေႃႈ မိူင်းဢီႇရၢၵ်ႈၶႃႈၼေႃႈ။ ဢီႇရၢၵ်ႈၼႆႉ ယွၼ်ႉပိူဝ်ႈဝႃႈ ၶႄႇၵေႃႈဢမ်ႇႁၼ်လီ ရတ်ႉသျႃးၵေႃႈဢမ်ႇႁၼ်လီ ယွၼ်ႉပိူဝ်ႈမၼ်းမီးၸုမ်းၵေႃႇၵၢၼ်ႁၢႆႉၼၼ်ႉၼႃႇ မီးၸုမ်းဢႄႇလ်ၵေႃႇဢီႇတႃႇၼႃႇ။ ၵမ်းၼႆႉ ဝႃႈၶႄႇ ဝႃႈပဵၼ်ၾရင်ႇသဵတ်ႈ ဝႃႈတေပဵၼ်ဢင်းၵိတ်ႉ ဝႃႈတေပဵၼ်ဢမေႇရိၵၢၼ်ႇ ၶဝ်ၸင်ႇဢမ်ႇႁၼ်လီ။ ပေႃးဢမ်ႇႁၼ်လီၼႆ ၶဝ်ၵေႃႈသူင်ႇႁႅင်းသိုၵ်း ၸၢတ်ႈၸိုင်ႈလုမ်ႈၾႃႉၼႆႉ ၶဝ်ႈမႃးသိမ်းပႅတ်ႈ။ ပေႃးၶဝ်ႈမႃးသိမ်းမႃးၼႆ ဢမေႇရိၵၢၼ်ႇၵေႃႈ မႃးတင်ႈတပ်ႉသိုၵ်းၼႃႇ မႃးတင်ႈတပ်ႉသိုၵ်းဝၢင်းသုၼ်ႇ။ ၵမ်းၼႆႉ ပိုၼ်ႉတီႈၶွင်ရတ်ႉသျႃး ရတ်ႉသျႃးလူဝ်ႇလႆႈ ရတ်ႉသျႃးၵေႃႈ ဢဝ်တူဝ်တႅၼ်းၶွင်ရတ်ႉသျႃး ၶဝ်ႈထိင်းသိမ်းဝႆႉၼႃႇ တွၼ်ႈတႃႇတေႁၵ်ႉသႃဝႆႉ ၽွၼ်းပရယူတ်ႇ ဢမ်ႇၼၼ်ၵေႃႈ ၽွၼ်းပၢင်ႈၶွင်ရတ်ႉသျႃးၶဝ်ၼႆႉ ၼႆႉၶဝ်ၵေႃႈ ယုၵ်ႉၼႆႉ တူဝ်တႅၵ်ႈမၼ်း ၼၼ်ႉလႄႈ ၶဝ်လႆႈၸႂ်ၵၼ်မူတ်း ႁႃႈမိူင်းၶႃႈၼေႃႈ။ သမႃႇၸိၵ်ႉထႃႇဝၼ်း ၼႂ်းလုၵ်ႈၸုမ်း ဢၼ်တႃႇတေပဵၼ်ၽူႈၼမ်းသုင်သုတ်း ၼႂ်းလုမ်ႈၾႃႉၼႆႉ တေမီးၶဝ်ႁႃႈမိူင်းၼႆၶႃႈ။ ပေႃးဝႃႈၶဝ်ႁႃႈမိူင်းၼႆႉ လႆႈၸႂ်ၵၼ်ၼႆ ၶဝ်တေၶႂ်ႈသိမ်းမိူင်းလႂ်ၵေႃႈလႆႈၼႃႇ ၶႂ်ႈပူတ်းပႅတ်ႈလူင်ပွင်ၸိုင်ႈၵေႃႈလႆႈ ပေႃးဝႃႈၶဝ်လႆႈၸႂ်ၵၼ်မူတ်း။ ပေႃးဝႃႈၶဝ်ဢမ်ႇလႆႈၸႂ်ၵၼ်မူတ်း မိူၼ်ၸိူင်ႉဝႃႈ ၼႂ်းႁႃႈမိူင်းၼႆႉ မိူင်းလႂ်မိူင်းၼိုင်ႈ သၢၼ်ၶတ်း ပေႃးၼႆၸိုင် ဢမ်ႇၸၢင်ႈၸႂ်ႉႁႅင်းသိုၵ်းၸၢတ်ႈၸိုင်ႈလုမ်ႈၾႃႉ လိူဝ်သေဝႃႈ ၸႂ်ႉႁႅင်းသိုၵ်းမိူင်းၽႂ်မိူင်းမၼ်း မိူင်းၸဝ်ႈၵဝ်ႇ တႃႇတေၶဝ်ႈၵႂႃႇသိမ်းၶႃႈၼေႃႈ။ မိူၼ်ၸိူင်ႉႁဝ်းၶႃႈဝႃႈ မိူဝ်ႈလဵဝ်ၼႆႉ ၶႄႇၼႆႉ ၶႄႇလႄႈရတ်ႉသျႃးၼႆႉ ႁပ်ႉႁွင်းပၼ်သိုၵ်းမၢၼ်ႈ ၼင်ႇႁိုဝ်သိုၵ်းမၢၼ်ႈတေမၼ်ႈၵိုမ်းသေလႄႈ ရတ်ႉသျႃးၵေႃႈလႆႈၽွၼ်းလီ လႆႈၶူဝ်းၶွင်တႆႈပၢင်ႇလၢႆႇ ၵမ်းၼႆႉ ၶႄႇၵေႃႈလႆႈၽွၼ်းလီ လႆႈၵႅတ်ႉ လႆႈၼမ်ႉမၼ်း လိူဝ်ၼၼ်ႉၵေႃႈ လႆႈၾႆးၾႃႉ ၵမ်းၼႆႉ ၶႄႇၵေႃႈလႆႈတီႈၼႆႈ ၵမ်းၼႆႉ ၶႄႇႁႂ်ႈမႄႈလႃႇၼႆႉ ၶႄႇၼႆႉ ဝၢင်းၽႅၼ်တႃႇတေယိုတ်းဢဝ်မိူင်းတႆးဢႃႉၼႃႇ။ ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉ ၶႄႇၼႆႉ ဝၢင်းၽႅၼ်တႃႇတေယိုတ်းဢဝ်မိူင်းတႆးဢႃႉ။ ဢမ်ႇပေႃး ၵူၺ်းၵႃႈ လၢႆးၶႄႇယိုတ်းၼႆႉ ဢမ်ႇဢဝ်တူဝ်ၶႄႇၼႆႉ ၵေႃႉၶဝ်ႈတိုၵ်း ၵူၺ်းၵႃႈ တူဝ်ၶႄႇၼႆႉ ယူႇတၢင်းလင်သေ ဝၢင်းၽႅၼ်။ ၵူၺ်းၵႃႈ ရတ်ႉသျႃးယိုတ်းယူႇၶရဵၼ်းသမ်ႉ ဢဝ်တူဝ်ရတ်ႉသျႃးၵေႃႉၶဝ်ႈတိုၵ်း။ ၵမ်းၼႆႉ ဢမေႇရိၵၢၼ်ႇၼႆႉၵေႃႈ ၼင်ႇႁိုဝ် တေဢမ်ႇသုမ်းပုၼ်ႈ ႁႂ်ႈပေႃးလႆႈၶၢႆၶိူင်ႈၵွင်ႈၵၢင်ႇၼၼ်ႉၼႆႉ မၼ်းၵေႃႈၶဝ်ႈမႃးၸွႆႈယူႇၶရဵၼ်း။ ၵမ်းၼႆႉ ၸွႆႈယူႇၶရဵၼ်းၼႆႉ ၸွႆႈမႃးၼမ်လၢႆယဝ်ႉ ၸွႆႈမႃးၶၢဝ်းတၢင်းၼႆႉ 3 ပီပၢႆ။ ၼႂ်း 3 ပီပၢႆၼႆႉ ပႆႇဢဝ်ရတ်ႉသျႃးဢွၵ်ႇလႆႈ။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၵိုတ်းလွင်ႈၸွႆႈထႅမ်ယူႇၶရဵၼ်းၵႂႃႇ။ ၵမ်းၼႆႉ ဢဝ်လွင်ႈ ႁႂ်ႈယူးရူပ်ႉၶဝ်ၼႆႉ ၵေႃႉပုၼ်ႈၽွၼ်းတႅၼ်းတႃႇဢမေႇရိၵၢၼ်ႇသေလႄႈ ၸွႆႈယူႇၶရဵၼ်း။ ၵမ်းၼႆႉ ဢမေႇရိၵၢၼ်ႇၼႆႉ ၶိုၼ်းမႃးၸွႆႈဢိတ်ႇသရေးၼႃႇ သမ်ႉၶိုၼ်းၵႂႃႇမၢင်ႁူႇတီႇ။ ၵမ်းၼႆႉ ဢၼ်ပဵၼ်ၽၢႆႇဢိတ်ႇသရေးသမ်ႉ တေၸၢင်ႈလႆႈဢဝ်တိုဝ်ႉတၢင်း ဢဝ်ၶၢဝ်းယၢမ်းသေလႄႈ ၸၢင်ႈတိုၵ်းဢီႇရၢၼ်း။ သင်ၸိူဝ်ႉဝႃႈ ဢမေႇရိၵၢၼ်ႇလႄႈတင်းဢီႇရၢၼ်းၼႆႉ တူၵ်းလူင်းၵၼ်လွင်ႈၼိဝ်းၶလီးယႃးၵၼ်ဢမ်ႇလႆႈၶႃႈၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇတိုၼ်းလၢတ်ႈဝႃႈ ဢုပ်ႇၵၼ်လႆႈ ဢုပ်ႇဢူဝ်းၵၼ်လႆႈ ၵူၺ်းၵႃႈ သင်ၸိူဝ်ႉဝႃႈ ဢီႇရၢၼ်းဢမ်ႇႁဵတ်းၸွမ်းလႄႈ ယင်းတိုၵ်ႉသိုပ်ႇမီးၼႅဝ်းတၢင်းပၢႆးဝူၼ်ႉ တႃႇတေႁဵတ်းသၢင်ႈၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃးယူႇ ပေႃးၼႆ ဢမေႇရိၵၢၼ်ႇၼၼ်ႉ တေၸၢင်ႈၸႂ်ႉဢိတ်ႇသရေးၼႆႉ ယိုဝ်းသႂ်ႇမိူင်းဢီႇရၢၼ်း။ ၵမ်းၼႆႉ ဢမေႇရိၵၢၼ်ႇၼၼ်ႉ တေပၼ်ႁႅင်းဢိတ်ႇသရေး။ ၵမ်းၼႆႉ ဢိတ်ႇသရေးၵေႃႈ ဢမ်ႇၶႂ်ႈႁႂ်ႈဢီႇရၢၼ်းၼႆႉ မီးၼိဝ်းၶလီးယႃး ယွၼ်ႉပိူဝ်ႈဝႃႈ ဢီႇရၢၼ်းၶဝ်ၼႆႉ ယၢမ်ႈလၢတ်ႈဝႆႉဝႃႈ ပေႃးၶဝ်မီးၼိဝ်းၶလီးယႃးၼၼ်ႉ ပွၵ်ႈဢွၼ်တၢင်းသုတ်း မိူင်းလုၵ်ႈဢွၼ်တၢင်းသုတ်းၼၼ်ႉ ၶဝ်တေယိုဝ်းသႂ်ႇၼႂ်းမိူင်းဢိတ်ႇသရေး။ ပေႃးဝႃႈ ဢီႇရၢၼ်းႁဵတ်းလႆႈၼိဝ်းၶလီးယႃးဝႃႈၼႆၸိုင် မိူင်းဢိတ်ႇသရေးၼႆႉ ပေႃးၺႃးပရမၼူ ပေႃးၺႃးၼိဝ်းၶလီးယႃးၼႆႉ သွင်သၢမ်လုၵ်ႈၵေႃႈ လႆႈဝႃႈလႅဝ်တင်းမိူင်း ယွၼ်ႉပိူဝ်ႈမၼ်းပဵၼ်မိူင်းလဵၵ်ႉလဵၵ်ႉမိူင်းၼိုင်ႈၵူၺ်း။ ယွၼ်ႉပိူဝ်ႈၸိူင်ႉၼၼ် ဢိတ်ႇသရေးၵေႃႈ မႆႈၸႂ်ၼႃႇ တီႈၼႆႈ ၶႂ်ႈႁႃလွၵ်းလၢႆးတိုဝ်ႉတၢင်းၶၢဝ်းယၢမ်းသေလႄႈ ၶႂ်ႈမၢင်ပႅတ်ႈ ႁူင်းၾႆးၾႃႉ ၼိဝ်းၶလီးယႃးၼေႃႈ ၶိုဝ်းဢၼ်တႃႇတေႁဵတ်းၶိူင်ႈလၢၵ်ႈၼၢၵ်ႈၼိဝ်းၶလီးယႃး ၶွင်ဢီႇရၢၼ်းၼၼ်ႉၶႃႈၼႃႇ။ တႄႇဝႃႈ ႁဝ်းၶႃႈမႃးတူၺ်းတီႈၼႆႈၼႆႉ ၶႄႇလႄႈရတ်ႉသျႃးၼႆႉ ၼုၼ်လင်ပၼ်ႁႅင်းသိုၵ်းမၢၼ်ႈ တႃႇတေသိမ်းမိူင်း တႃႇတေသိမ်းဢဝ်မိူင်းႁူမ်ႈတုမ်တူဝ်ၼႆႉၶႃႈၼႃႇ။ ၵမ်းၼႆႉ တႃႇတေသိမ်းဢဝ်မိူင်းႁူမ်ႈတုမ်တူဝ်ၼႆႉ မၼ်းတေဢမ်ႇဢဝ်ႁႅင်းသိုၵ်းၶဝ်ႈမႃးသိမ်း မိူၼ်ၸိူင်ႉၼင်ႇ ရတ်ႉသျႃးၵေႃႈ တေၸွႆႈသိုၵ်းမၢၼ်ႈ ႁႂ်ႈသိုၵ်းမၢၼ်ႈၼႆႉမီးဢႃႇၼႃႇ တႃႇရတ်ႉသျႃးတေလႆႈ။ ၵမ်းၼႆႉ ၶႄႇၼႆႉၵေႃႈ ၶႄႇၼႆႉတႄႉ မၼ်းတေၸွႆႈသွင်ၽၢႆႇ ၽၢႆႇၼိုင်ႈၸွႆႈသိုၵ်းမၢၼ်ႈ ထႅင်ႈၽၢႆႇၼိုင်ႈၸွႆႈၸၢဝ်းၶိူဝ်း။ ၸၢဝ်းၶိူဝ်းတီႈသိုၵ်းမၢၼ်ႈၸွႆႈတီႈၶႃႈဝႃႈၼႆႉ ၸွႆႈတီႈလႂ်လႃႇၼႆႉ ယၢမ်ႈၸွႆႈၵူဝ်းၵၢင်ႉ ယၢမ်ႈၸွႆႈယၶႅင်ႇ ယၢမ်ႈၸွႆႈဝႃႉၼေႃႈ တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉၸွႆႈယူႇ။ ၵမ်းၼႆႉ ပေႃးဝႃႈ သိုၵ်းမၢၼ်ႈယူႇလႆႈ ၸၢဝ်းၶိူဝ်းယူႇလႆႈၼႆ မိူၼ်ၸိူင်ႉၼင်ႇ ဢၼ်တီႈ ၸုမ်းဢၼ်တေပဵၼ် ၽွၼ်းႁၢႆႉၸႃႉ တွၼ်ႈတႃႇမိူင်းၶႄႇၶဝ်ၼၼ်ႉၼႆ ၸုမ်းၸိူဝ်းၼၼ်ႉၵေႃႈ တေလႆႈႁပ်ႉမိုဝ်းပၢင်တိုၵ်း တူဝ်တႅၼ်းတီႈမိူင်းၶႄႇၼႃႇ။ ၼႂ်းပေႃးပီႈၼွင်ႉၶဝ် လဵပ်ႈႁဵၼ်းတူၺ်းလီလီ မိူင်းႁဝ်းၶႃႈၼၼ်ႉၼႆ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၵေႃႈ ဢမ်ႇသၢၼ်ၶတ်း လွင်ႈရတ်ႉသျႃးတေယိုတ်းယူႇၶရဵၼ်း၊ မၼ်းၵေႃႈ ဢမ်ႇၸႂ်ႈယိုတ်းတင်းသဵင်ႈၶႃႈၼႃႇ၊ ယိုတ်းသုၼ်ႇၼိုင်ႈၵူၺ်းၼႃႇ။ ၼႂ်းႁူဝ်ပၢၵ်ႇၼႆႉ မၼ်းတေယိုတ်းၵႂႃႇမွၵ်ႈ 30 ပုၼ်ႈၼႃႇ၊ တႃႇ 70 ပုၼ်ႈၼၼ်ႉ ယင်းတိုၵ်ႉပဵၼ်ၶွင်ယူႇၶရဵၼ်းယူႇၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇၶႄႇၼႆႉၵေႃႈ ၼႂ်းႁူဝ်ပၢၵ်ႇၼႆႉ မၼ်းတေဢမ်ႇယိုတ်းမိူင်းမၢၼ်ႈ မိူင်းႁူမ်ႈတုမ်တူဝ်ၶဝ်တင်းသဵင်ႈ၊ ၵူၺ်းၵႃႈ မၼ်းတေယိုတ်းသုၼ်ႇယႂ်ႇၼႆႉ တေပဵၼ်ၼႂ်းမိူင်းတႆး။ ယွၼ်ႉပိူဝ်ႈမိူင်းတႆးၼႆႉ မၼ်း ၼႂ်းလၢတ်ႈၸဵတ်းလၢတ်ႈၼႆႉ ပႅတ်ႇလၢတ်ႈပႃးမၢၼ်ႈၼႆႉ မိူင်းတႆးၼႆႉ ယႂ်ႇလိူဝ်ပိူၼ်ႈမူတ်းၶႃႈၼႃႇ။ ၼႂ်းမိူင်းတႆးၼႆႉ ၼႂ်းၸဵတ်းလၢတ်ႈၼႆႉ ၼႂ်းၸဵတ်းမိူင်းၼႆႉၼေႃႈ ၶၢင် သႅင် ယၢင်း မွၼ်း တႆး ရၶႅင်ႇၼႆႉ မိူင်းတႆးၼႆႉ ၽႅၼ်ႇလိၼ်ၵႂၢင်ႈယႂ်ႇလိူဝ်ပိူၼ်ႈ။ တႄႇဝႃႈ ၶႄႇၼႆႉ တေယိုတ်းဢဝ်သုၼ်ႇၼိုင်ႈၼႃႇ၊ တေယိုတ်းဢဝ်သုၼ်ႇၼိုင်ႈ ၼႂ်းမိူင်းတႆး။ ယွၼ်ႉပိူဝ်ႈၸိူင်ႉၼၼ် လႄႈဝႃႈ ၵမ်းၼႆႉ ပေႃးဝႃႈ ၶႄႇမႃးယိုတ်းၼႆ ဢမေႇရိၵၢၼ်ႇၶဝ်ၵေႃႈ ပႆႇၸၢင်ႈဝႃႈသင်ၼႃႇ၊ ရတ်ႉသျႃးၵေႃႈ ပႆႇၸၢင်ႈဝႃႈတႄႉတႄႉၼႃႇ။ ရတ်ႉသျႃးၵေႃႈ မၼ်းၵေႃႈ ၸွႆႈသိုၵ်းမၢၼ်ႈယူႇ၊ ၶႄႇၵေႃႈ ၸွႆႈသိုၵ်းမၢၼ်ႈယူႇ။ ၵမ်းၼႆႉ ဢိၼ်ႇတိယၼႆႉၵေႃႈ မၼ်းၵေႃႈ ၸွႆႈသိုၵ်းမၢၼ်ႈယူႇၼႃႇ။ ထိုင်ဝႃႈ ၸွႆႈသိုၵ်းမၢၼ်ႈၼႆႉ ႁႂ်ႈသိုၵ်းမၢၼ်ႈၼႆႉ ၶိုၼ်ႈမႃးမီးဢႃႇၼႃႇသေလႄႈ ၵဵပ်းဢဝ် ၶွၼ်ႇၼမ်ႉလိၼ်ႁိၼ်ၽႃမိူင်းႁဝ်းၼႆႉ ၶၢႆပၼ်မိူင်းမႁႃႇဢမ်းၼၢတ်ႈသၢမ်မိူင်းၼႆႉၼႃႇ၊ ၶၢႆပၼ်မိူင်းမႁႃႇဢမ်းၼၢတ်ႈသၢမ်မိူင်းၼႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈၶိုၼ်းမႃးတူၺ်းတၢင်းယူးရူပ်ႉၼေႃႈ၊ ႁဝ်းၶႃႈမႃးတႅၵ်ႈၼိူင်းၵၼ်တူၺ်းတၢင်းယူးရူပ်ႉၼႆႉ၊ တၢင်းယူးရူပ်ႉၼႆႉၵေႃႈ ယူးရူပ်ႉၼႆႉ ယွၼ်ႉပိူဝ်ႈၶဝ်ပဵၼ်မိူင်းလဵၵ်ႉလဵၵ်ႉလွၵ်ႉလွၵ်ႉ လၢႆလၢႆမိူင်းမႃးႁူမ်ႈၵၼ် ပဵၼ်သႁၽၢပ်ႈၼေႃႈ၊ ပဵၼ်သႁၽၢပ်ႈ ပဵၼ်မိူင်းၽွမ်ႉႁူမ်ႈဢႃႈ ၵႂၢမ်းတႆးၶႃႈၼေႃႈ၊ ပဵၼ်မိူင်းၽွမ်ႉႁူမ်ႈၵၼ်။ ၵမ်းၼႆႉ ဢၼ်ပဵၼ်ၾရင်ႇသဵတ်ႈလႄႈ ဢင်းၵိတ်ႉၼႆႉ ပဵၼ်ပီႈယႂ်ႇပိူၼ်ႈၼႃႇ၊ ယဝ်ႉၵေႃႈ ယိူဝ်းရမၼ်းၼႃႇ၊ ယိူဝ်းရမၼ်း မီးၶဝ်သၢမ်မိူင်းၼႆႉ ပဵၼ်ပီႈယႂ်ႇပိူၼ်ႈ တႃႇတေႁွပ်ႇဢုမ်ႈဝႆႉမိူင်းယူးရူပ်ႉၼႃႇ၊ မိူင်းၽွမ်ႉႁူမ်ႈယူးရူပ်ႉၼၼ်ႉ။ ၵမ်းၼႆႉ ၶဝ်ၼႆႉၵေႃႈ ပေႃးဝႃႈ ယူႇၶရဵၼ်း ၵူၼ်ႇပင်းၵႂႃႇ ပေႃးဝႃႈ ယူႇၶရဵၼ်းၼႆႉ ထုၵ်ႇရတ်ႉသျႃးပေႉၵႂႃႇ ပေႃးၼႆၸိုင် မိူၼ်ၸိူင်ႉဝႃႈ ဢႃႇၼႃႇရတ်ႉသျႃးၼႆႉ မႃးၸမ်မိူင်းႁိမ်းႁွမ်း မႃးၸမ်မိူင်းဢူၺ်းလီၶဝ်ႁႅင်းၼႃႇ၊ မိူၼ်ၸိူင်ႉၼင်ႇ ၾိၼ်ႇလႅၼ်ႇၼႆႉ ပူဝ်ႇလႅၼ်ႇၼႆႉ သဝီႇတဵၼ်ႇၼႆႉ လၢႆလၢႆမိူင်းၶႃႈၼေႃႈ။ ၶဝ်ၸိူဝ်းၼႆႉ ပဵၼ်လုၵ်ႈၸုမ်းၼႃႇတူဝ်ႇမူတ်းဢႃႈ။ ရတ်ႉသျႃးတေၶဝ်ႈမႃးၸမ်တီႈၼႆႈၼႆ ၶဝ်ၵေႃႈတေႁႃလွၵ်းလႃႈ မိူၼ်ၸိူင်ႉၼင်ႇသၢမ် မိူၼ်ၸိူင်ႉၼင်ႇ ယိူဝ်းရမၼ်းၼႆႉ ဢင်းၵိတ်ႉလႄႈ ၾရင်ႇသဵတ်ႈၼႆႉ မၼ်းတေဢဝ်ပုၼ်ႈၽွၼ်းတၢင်းယူးရူပ်ႉ တႃႇတေၸွႆႈယူႇၶရဵၼ်း ၼင်ႇႁိုဝ် ယူႇၶရဵၼ်းၼၼ်ႉ တေဢမ်ႇတူၵ်းယူႇၽၢႆႇတႂ်ႈၵမ်မိုဝ်းရတ်ႉသျႃး၊ ၼင်ႇႁိုဝ် ဢႃႇၼႃႇရတ်ႉသျႃးၼၼ်ႉ တေဢမ်ႇလွၵ်ႇငိူတ်ႈၼိူဝ်လုၵ်ႈၸုမ်းယူးရူပ်ႉၶဝ်။ တင်းသၢမ်မိူင်းၼၼ်ႉ တေဢဝ်ပုၼ်ႈၽွၼ်းၼႃႇပုၼ်ႉ။ ဢမေႇရိၵၢၼ်ႇသမ်ႉ တေဢဝ်ပုၼ်ႈၽွၼ်း တႃႇတေၸွႆႈဢိတ်ႇသရေး၊ ဢိတ်ႇသရေးလႄႈတင်း သႃႇဢူႇၼၼ်ႉ တေဢဝ်ပုၼ်ႈၽွၼ်းတၢင်းတႃဝၼ်းဢွၵ်ႇၵၢင်။ ယွၼ်ႉပိူဝ်ႈ တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းၵိုင်ႇၵႂႃႇၸူးၶႄႇၼမ်ၼႃႇယဝ်ႉ။ ပေႃးဝႃႈ ဢမ်ႇမီးသႃႇဢူႇ ဢမ်ႇမီးဢိတ်ႇသရေး တီႈလိူဝ်ၼၼ်ႉ ၵႂႃႇၸူးၶႄႇလႄႈရတ်ႉသျႃးမူတ်းဢႃႈ။ ႁူမ်ႈပႃးတင်းဢႃႇၾရိၵႃႇတႂ်ႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆလႄႈ တွင်းဝႃႈ ႁဝ်းၶႃႈမႃးတူၺ်းၼႆႉ ဢမေႇရိၵၢၼ်ႇၼေႃႈ ၶဝ်တေမီးၵိူင်းၽႂ်ၵိူင်းမၼ်းၼေႃႈ။ ၶႄႇၼႆႉ တေၶဝ်ႈမႃးၼႂ်းဢေးသျႃး မႃးၼႂ်းဢႃႇသီႇယၼ်ႇၼႃႇ။ ၶႄႇၼႆႉ တေမႃးတၢင်းဢႃႇသီႇယၼ်ႇ။ ဢႃႇသီႇယၼ်ႇၼႆႉ ၶႄႇၼႆႉ မိူဝ်ႈလဵဝ်ၼႆႉ မၼ်းမႃးၸိူင်ႉႁိုဝ်ၼႃႇ၊ မၼ်းမႃးႁႃၼႆႉ မႃးႁႃထႆး ႁႃမလေးသျႃး ႁႃဢိၼ်ႇတူဝ်ႇၼေႃႈ ဢိၼ်ႇတူဝ်ႇၼီးသျႃးၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇသမ်ႉ တွၼ်ႈတႃႇတေၶၢၼ်းဢမ်းၼၢတ်ႈတေႃႇၶႄႇထႅင်ႈတၢင်းၼိုင်ႈၼၼ်ႉၼႆႉ ဢမေႇရိၵၢၼ်ႇၼႆႉ ၶဝ်ႈႁႃဝႅတ်ႉၼမ်းၼႃႇ၊ ဝႅတ်ႉၼမ်းၵေႃႈ ၶဝ်ႈႁႃဢမေႇရိၵၢၼ်ႇ တွၼ်ႈတႃႇတေၶၢၼ်းဢမ်းၼၢတ်ႈတေႃႇၶႄႇၼႃႇ။ ဝႃႈ မိူင်းမႁႃႇဢမ်းၼၢတ်ႈၸိူဝ်းၼႆႉၼႆႉ ၶဝ်ဢဝ်ၽႂ်ပဵၼ်ၶိူင်ႈမိုဝ်းလႃႇၼႆ မိူင်းလႂ်မီးလွင်ႈသုၵ်ႉၵၼ် မိူင်းလႂ်မီးလွင်ႈတိုၵ်းယိုဝ်းၵၼ် မႁႃႇဢမ်းၼၢတ်ႈၸိူဝ်းၼႆႉ တေၶဝ်ႈဢႃႈၼႃႇ။ ပေႃးဝႃႈမၼ်းၶဝ်ႈလႆႈၽၢႆႇလူင်ပွင်ၸိုင်ႈ မၼ်းတေပၼ်ႁႅင်းလူင်ပွင်ၸိုင်ႈ၊ ပေႃးမၼ်းၶဝ်ႈလႆႈၽၢႆႇလုၵ်ႉၽိုၼ်ႉ မၼ်းတေပၼ်ႁႅင်းၽၢႆႇလုၵ်ႉၽိုၼ်ႉၼႃႇ။ ႁဝ်းၶႃႈယုၵ်ႉၼိဝ်ႉတႅၵ်ႈမၼ်းၼႃႇ မိူၼ်ၸိူင်ႉၼင်ႇၶႄႇၼႆႉတႄႉ မၼ်းၶဝ်ႈသွင်ၽၢႆႇၶႃႈၼႃႇ။ ၶႄႇၼႆႉ မၼ်းၶဝ်ႈသွင်ၽၢႆႇၸိူင်ႉႁိုဝ်ၼႆ မၼ်းၶႂ်ႈႁႂ်ႈသိုၵ်းမၢၼ်ႈၼႆႉ ယွမ်းႁဵတ်းၸွမ်း မိူၼ်ၸိူင်ႉၼင်ႇ ဢၼ်မီးဢႃႇၼႃႇ တႃႇတေပၼ်ပိုၼ်ႉတီႈ ၶုတ်းၶမ်း ၶုတ်းထၢၼ်ႇႁိၼ် တတ်းမႆႉၶၢႆတွၵ်ႇၼႃႇ ၵူႈၸိူဝ်ႉၵူႈလွင်ႈ ႁူမ်ႈပႃးတင်းပၢင်ႇလၢႆႇၸိူဝ်းၼႆႉၼႆႉ ဢၼ်တႃႇတေမီးဢႃႇၼႃႇသေလႄႈ လူင်းလၢႆးမိုဝ်းပၼ်ၼၼ်ႉ မၼ်းပဵၼ်သိုၵ်းမၢၼ်ႈ မၼ်းပဵၼ်သိုၵ်းမၢၼ်ႈ။ ၵမ်းၼႆႉ ပေႃးဝႃႈ ဢမ်ႇမီးၸၢဝ်းၶိူဝ်း ပေႃးၼႆၸိုင် သိုၵ်းမၢၼ်ႈၼႆႉၵေႃႈ တေဢမ်ႇႁဵတ်းၸွမ်းၼင်ႇတီႈၶႄႇၶႂ်ႈပဵၼ်ၼႃႇ။ သိုၵ်းမၢၼ်ႈၼႆႉ ၵမ်ႈၼမ်ၼႆႉ မၼ်းၵႂႃႇတၢင်းရတ်ႉသျႃးလႄႈ ဢိၼ်ႇတိယၼႃႇ။ ၵမ်းၼႆႉ ၼင်ႇႁိုဝ်မၼ်းတေဢမ်ႇၵႂႃႇတၢင်းပုၼ်ႉႁႅင်းၼႃႇၼႆ ၸင်ႇဝႃႈ ယုၵ်ႉဢဝ်ၸၢဝ်းၶိူဝ်းၸိူဝ်းၼႆႉ ပႂ်ႉလွၵ်ႇငိူတ်ႈသိုၵ်းမၢၼ်ႈတႃႇသေႇ။ ယဝ်ႉၵေႃႈ သွၼ်ၵႄႇသိုၵ်းမၢၼ်ႈမႃးၵေႃႈ ႁဵတ်းယဝ်ႉ မိူၼ်ၸိူင်ႉၼင်ႇ ပၢင်တိုၵ်း 1027 ဢၼ်ပီႈၼွင်ႉၶဝ်ႁၼ်ယူႇၼၼ်ႉ သင်ဝႃႈမီးၶႄႇၶဝ်ႈမႃးယုင်ႈၼႆ မၢၼ်ႈၵေႃႈ တေဢမ်ႇၵိုင်ႉၵၢင်ႉသုမ်းဝႆႉပဵၼ်တၢၼ်ႇၼၼ်ႉၼႃႇ။ ၵမ်းၼႆႉ ပေႃးၶႄႇၶဝ်ႈမႃးယုင်ႈပုပ်ႉၼႆ မၢၼ်ႈၵေႃႈ ဢမ်ႇမီးတီႈပိုင်ႈဢႃႈၼႃႇ။ ၵႂႃႇၸူးရတ်ႉသျႃးၵေႃႈၵႆ တႃႇရတ်ႉသျႃးတေမႃးၸွႆႈၵေႃႈ ၸႂ်ႉၶၢဝ်းယၢမ်း ရတ်ႉသျႃးၵေႃႈ ဢမ်ႇၸၢင်ႈၶဝ်ႈမႃးတႄႉတႄႉ ယွၼ်ႉပိူဝ်ႈၼႆ ဢၼ်မၼ်းလူဝ်ႇပႂ်ႉၵမ်ႉႁႅင်းယူႇတၢင်းယူးရူပ်ႉၼၼ်ႉၵေႃႈ မၼ်းၶၢၼ်ၸႂ်ဢႃႈ မၼ်းၶၢၼ်ၸႂ် တင်းဢမေႇရိၵၢၼ်ႇၵေႃႈ ၸွႆႈယူႇၶရဵၼ်း ယူးရူပ်ႉၵေႃႈ ၸွႆႈယူႇၶရဵၼ်း ၼႃႇတူဝ်ႇၶဝ် လၢႆလၢႆမိူင်းၶႃႈၼေႃႈ ဢွၼ်ၵၼ်ၸွႆႈယူႇၶရဵၼ်း ႁူမ်ႈပႃးတင်းၵျႃႇပၢၼ်ႇၶဝ် ၵဝ်းလီတႂ်ႈၵေႃႈ ၸိူဝ်းၼႆႉၵေႃႈ ယင်းၸွႆႈယူႇၶရဵၼ်းၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ဝႃႈၵမ်းၼႆႉ ရတ်ႉသျႃးၼႆႉ မၼ်းလႆႈႁပ်ႉမိုဝ်းၼမ်ႁႅင်းၼႃႇ တၢင်းၼႆႉ တႃႇတေၶဝ်ႈမႃးတၢင်းမိူင်းႁူမ်ႈတုမ်တူဝ်ၶႃႈ မိူင်းမၢၼ်ႈၼႆႉ တေဢမ်ႇၸႂ်ႈငၢႆႈ တွၼ်ႈတႃႇရတ်ႉသျႃး ၸင်ႇလႆႈဝႃႈ ယွမ်းၶၢႆၶိူင်ႈၵွင်ႈၵၢင်ႇ ယွမ်းၶၢႆၶိူင်ႈမိၼ်ပၼ် မွၵ်ႈၵႃႈၼၼ်ႉၵေႃႈ ၵူၺ်းၵႃႈ ၶႄႇတႄႉ ဢမ်ႇၸႂ်ႈၸိူင်ႉၼၼ်ၼႃႇ။ ၶႄႇၼႆႉတႄႉ ၶိူင်ႈၵွင်ႈၵၢင်ႇၵေႃႈပၼ် ႁႅင်းၵူၼ်းၵေႃႈၸွႆႈၼႃႇ။ ၶႄႇၼႆႉ မၼ်းႁဵတ်းၸိူင်ႉၼႆ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မိူင်းႁဝ်းၶႃႈၼၼ်ႉၼႆႉ မၼ်းမိူၼ်ၵၼ်တင်း တႃဝၼ်းဢွၵ်ႇၵၢင်ၶဝ် မၼ်းမိူၼ်ၵၼ်တင်းယူႇၶရဵၼ်းၶဝ်။ ပိူၼ်ႈၸိူင်ႉၼင်ႇၶႄႇၼႆႉ မၼ်းမႃးလဵၼ်ႈသွင်ၶႃပႅတ်ႈၼေႃႈ။ ၶႃၼိုင်ႈၼႆႉ မၼ်းသႂ်ႇႁမ်ႉၼမ်ဢိတ်းၵေႃႈ ႁဝ်းဝႃႈယူႇတီႈတၢင်းသင်ဝႃႈ ၵူၼ်းလဵၼ်ႈမၢၵ်ႇၵိင်ႇလွႆၵေႃႈ မၼ်းဢေႃႈၼၼ်ႉၶႃႈၼႃႇၼေႃႈ။ တူၵ်းသႃႇလႂ် တူၵ်းတူဝ်လႂ်ၵေႃႈ မၼ်းလႆႈၵိၼ်ၵႂႃႇ ၼၼ်ႉ ၶႄႇႁဵတ်းဢဝ်ၼႆတႄႉ။ တႄႇဝႃႈ ၼႅဝ်းတၢင်းၶႄႇၼႆႉ လီၵူဝ်လိူဝ်သေ ၼႅဝ်းတၢင်းရတ်ႉသျႃးၶဝ်ၼၼ်ႉထႅင်ႈၵွၼ်ႇၼႃႇ။ ရတ်ႉသျႃးၶဝ်ၼႆႉ ၶဝ်ႁဵတ်းသိုဝ်ႈသိုဝ်ႈယူဝ်းယူဝ်းၵူၺ်း။